ဢၼ်ၼႆႉ ႁိူၼ်းၼွင်ႉၵၢင်ႉ မၢႆသုင် ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢၼ်ၼႆႉၵေႃႈ မႃးၽိုၼ်ၶၢဝ်ႇထႅင်ႈ တႃႇတေဢွၵ်ႇၵႂၢမ်းထႅင်ႈၵူႈၼိုင်ႈၼႆၶႃႈၼေႃႈ။ ဢဝ်ၵႂၢမ်းၵူႈၼႆႉလႄႈ ၸိုဝ်ႈႁွင်ႉဝႃႈ ၵႂၢမ်း ၸိုဝ်ႈၵႂၢမ်းႁွင်ႉဝႃႈ ၼႆၶႃႈ။ မေႃႈၶွင်သၢႆၼမ်ႉၵွၼ်ႇ ဢမ်ႇၸႂ်ႈၶႃႈ။ ၸိုဝ်ႈၵႂၢမ်းႁွင်ႉဝႃႈ ၼႆၶႃႈ ပၢၼ်မၢဝ်ႇၸႅတ်ႈ ၼႆၶႃႈၼေႃႈ။ ဢေႃႈ ပၢၼ်မၢဝ်ႇၸႅတ်ႈ ၼႆၶႃႈ။ ပၢၼ်မၢဝ်ႇၸႅတ်ႈၼႆႉ ၶႃႈၶဝ်ၶႂ်ႈမႃး ၶဝ်ႈလႅၼ်ႈၼႆႉ ပၢၼ်ၶဝ် ၶဝ်ပဵၼ်မၢဝ်ႇၸႅတ်ႈၸႅတ်ႈၼၼ်ႉ တႃႇတေလၢတ်ႈၵႂၢမ်းႁၵ်ႉၵႂၢမ်းပႅင်း ၼိုင်ႈၶေႃႈၼႆႉ ဢမ်ႇႁၢၼ်ၼႆၶႃႈၼေႃႈ။ ၸႂ်သၼ်ႇၸႂ်ဝႆ သူၸႂ်ၶႂ်ႈမီးႁူင်းႁဵၼ်းမၼ်းသေ တီႈၼိုင်ႈၼႆၶႃႈၼေႃႈ။ ႁူင်းႁဵၼ်းသွၼ်ပၢႆးတၢင်းႁၵ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈမိူဝ်ႈၸိူင်ႉၼႆလႄႈၼႆႉ ၶႃႈ ၵႂၢမ်းဢၼ်လႆႈၸိုဝ်ႈဝႃႈ ပၢၼ်မၢဝ်ႇၸႅတ်ႈၼႆႉ တူဝ်ၶႃႈၼႆႉၵေႃႈ ဢမ်ႇၸႂ်ႈၵေႃႉႁွင်ႉယဝ်ႉၶႃႈၼေႃႈ။ တူဝ်ၶႃႈၼႆႉ ဢမ်ႇႁွင်ႉယဝ်ႉၼႆႉ ၼႆႉပဵၼ်တပႄးၶႃႈၼႆႉၶႃႈၼေႃႈ။ ၶႃႈပဵၼ်ၶူးၶဝ်ၶႃႈၼေႃႈ။ ၵေႃႈၶႃႈယွၼ်းလွင်ႈထႅင်ႈလွင်ႈၼိုင်ႈၶႃႈ။ ဢၼ်ပဵၼ်ၸိူဝ်းပဵၼ်တပႄးၶႃႈ ၼိူဝ်ဢွၼ်ႇလၢႆး မီးယူႇ 23 ၵေႃႉၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈၼႆ ၶူးၵေႃႈဢမ်ႇတၼ်းလႄႈၼႆၶႃႈၼေႃႈ။ ၼႃႈၵၢၼ်ၼမ်ဢိတ်းၼိုင်ႈၼႆလႄႈ ၸင်ႇဝႃႈ ဢမ်ႇလႆႈတၢင်ႇၼႄ သွၼ်ၼႄလွင်ႈ တူၺ်းထိုင်ၼႆၶႃႈၼေႃႈ။ ဢၼ်ၶိုၼ်းၶႂ်ႈမေႃတူဝ်ၼၼ်ႉၼႆႉ ႁၢမ်ႈၶီႈယိူတ်ႈၵၼ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၸိူဝ်းပဵၼ်လုၵ်ႈၼွင်ႉၶူးၸိူဝ်းၼၼ်ႉၵေႃႈၼႆႉ ယႃႇပေလိုမ်းပၼ်ႁႅင်းဢိတ်းၼိုင်ႈၼႃႇၼေႃႈ။ ၼႆႉၵေႃႈ ႁဝ်းၶႃႈတင်းသဵင်ႈတင်းသၢမ် ၵေႃႉပီႈၼွင်ႉပၢႆးမွၼ်းၼႆႉၶႃႈၼေႃႈ။ ဢေႃႈၶႃႈ ၶႃႈပဵၼ်မၢင်ႇသႃႇ ၸၢႆးလွၼ်ႉ ၶိူဝ်းႁွင်ႉ ၸၢႆးသိူဝ်မွၼ်ႇၼႆႉၶႃႈၼေႃႈ။ ၼႆႉသမ်ႉပဵၼ်ၸၢႆးၵွၼ်ႇသိူဝ်ဝၼ်းၼႆႉၶႃႈၼေႃႈ။ တၢင်းပုၼ်ႉသမ်ႉ ၸိုဝ်ႈႁွင်ႉၼၢင်းၵွၼ်ႇၵဵင်ႇယုင်ႈၼႆႉၶႃႈၼေႃႈ။ ဢေႃႈၶႃႈ ၵူႈၵေႃႉၵူႈၵူၼ်း ၸိူဝ်းဢၼ်လႆႈမႃး ပၼ်ႁႅင်းႁဝ်းၶႃႈၼႆႉၵေႃႈ ပဵၼ်ဢၼ်ယိၼ်းၸူမ်းယႂ်ႇၼမ်ၼမ်ၶႃႈ။ ပွၵ်ႈၼႆႉၵေႃႈ ၵွပ်ႈပိူဝ်ႈပဵၼ်ၵူၼ်းပိုၵ်းဝႆႉလႄႈၼႆ သင်ၸိူဝ်ႉဝႃႈ ႁွင်ႉမီးတီႈၽိတ်းတီႈပိူင်ႈၵႂႃႇၼႆၵေႃႈ ႁႂ်ႈဢဝ်ပွႆႇဝၢင်းၽၢင်လွတ်ႈပၼ်သေၵမ်းၶႃႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈပဵၼ်လုၵ်ႈဢွၼ်ႇၵေႃႉလဵၵ်ႉၶႃႈၼႆ ပဵၼ်ဢီႈၵေႃႉႁၵ်ႉၶႃႈၼႆ ယဝ်ႉၵေႃႈ ပဵၼ်မၢဝ်ႇၸႅတ်ႈၸႅတ်ႈၶႃႈယဝ်ႉၼႆၼေႃႈ။ ပေႃးဝႃႈၼွင်ႉယိင်းၼွင်ႉၸၢႆးၶဝ် ၸိူဝ်းဢၼ်ၵူၺ်းယူႇၸိူဝ်းၼႆႉ ၸႂ်မီးဝႃႈ ၶႂ်ႈႁႃမၢဝ်ႇၸႅတ်ႈၸႅတ်ႈၼႆ ၵေႃႉၼႆႉၸႅတ်ႈသေပိူၼ်ႈယဝ်ႉၶႃႈၼေႃႈ။ တူဝ်ၶႃႈပႆၸႅတ်ႈမႃး ပႆဢဝ်ၽႂ်လႆႈ ဢမ်ႇၸႂ်ႈၶႃႈ၊ မေႃႁၵ်ႉၵေႃႈ ဢမ်ႇၸႂ်ႈၶႃႈၼႃႇ၊ ၵေႃႈပႆမေႃႁၵ်ႉၶႃႈၼေႃႈ။ ဢၼ်ၸိုဝ်ႈဝႃႈ မေႃႁၵ်ႉယဝ်ႉၼႆ တေဢဝ်တႃႇ 21 ၼႆၶႃႈဝႃႈ မေႃႁၵ်ႉၼႆၶႃႈၼေႃႈ။ မေႃၼႆၵေႃႈ မႃးသွၼ်မၼ်းဢိတ်းၶႃႈ။ ဢေႃႈၶႃႈ ၸႂ်ႈတႄႉၶႃႈၼေႃႈ၊ ၼွင်ႉၸၢႆးၵွၼ်ႇၸိူင်းဝၼ်းၶဝ်ၵေႃႈ လူဝ်ႇႁႃတႄႉၶႃႈလႄႈ ပဵၼ်မၢဝ်ႇၸႅတ်ႈၸႅတ်ႈတႄႉၶႃႈလႄႈ ၸူးဢၼ်ဝႃႈၼၼ်ႉ ပႆႇယၢမ်ႈႁူႉၸၵ်းၶႃႈလႄႈ ပဵၼ်ၸိူင်ႉႁိုဝ်ၶႃႈ။ ၸႂ်ႈတႄႉၶႃႈ ၸူးၼႆႉၶႃႈၵေႃႈ ပႆႇႁူႉၶႃႈ။ ၸူးၼႆႉၶႃႈ ထၢမ်ဝႃႈ ပိူၼ်ႈၵႂႃႇၸူး ပိူၼ်ႈၸူးၽႆးႁုင်ၶဝ်ႈၼႆၶႃႈ။ သင်ၸိူဝ်ႉဝႃႈ မီးၼွင်ႉယိင်းၼွင်ႉသၢဝ်ၶဝ် ၸိူဝ်းဢၼ်မေႃႁပ်ႉယဝ်ႉ မႃးႁဵတ်းပၼ်ၶူးသွၼ်ၶႃႈဢိတ်းၼိုင်ႈၼႆၶႃႈၼေႃႈ။ ယွၼ်ႉဝႃႈ ၶႃႈပႆႇမေႃႁၵ်ႉၼႆၶႃႈၼေႃႈ။